သႃႇထု သႃႇထု သႃႇထုၶႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 12 လိူၼ် 10 ပီ 2019 ဝၼ်းၽိတ်ႈ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းဢွၵ်ႇဝႃႇၼႆၶႃႈၼေႃႈ။ တၢင်းဝတ်ႉၵူႇတဝ်ႈ ဝဵင်းၵဵင်းမႂ်ႇႁဝ်းၶႃႈၵေႃႈ လႆႈႁၢင်ႈႁႅၼ်းဝႆႉပၼ် တွၼ်ႈတႃႇပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း လႄႈ ၸဝ်ႈပုတ်ႉထၽႃႇသႃႇႁဝ်းၶဝ် ပေႃးတေလႆႈမႃးလူႇမႃးတၢၼ်း တီႈၶဵင်ႇတၢင်ႇၼႆၶႃႈလႄႈ ႁဝ်းၶႃႈလႆႈႁၢင်ႈႁႅၼ်းဝႆႉပၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေမႃးလူႇမႃးတၢၼ်းၼႆၵေႃႈ သိုဝ်ႉမၢၵ်ႇမႆႉမၢၵ်ႇတွၵ်ႇ လႄႈ ၶဝ်ႈၼမ်ႉတၢင်းၵိၼ် ဢေႃးၸႃႇဢႃႇႁႃႇရၼႆၶႃႈၼေႃႈ မႃးၵၢပ်ႈလူႇပူႇၸေႃႇ တီႈၶဵင်ႇတၢင်ႇ တီႈဝတ်ႉၵူႇတဝ်ႈၼႆႉလႆႈၼႆၶႃႈၼေႃႈ။ ႁဝ်းၶႃႈႁၢင်ႈႁႅၼ်းဝႆႉပၼ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးထိုင်မႃးၶၢဝ်းယၢမ်းၵၢင်ၶမ်ႈ 7 မူင်းၵၢင်ၶမ်ႈၶႃႈၼေႃႈ တၢင်းဝတ်ႉၵူႇတဝ်ႈၼႆႉၵေႃႈ တေမီး တေပိုတ်ႇၼႄငဝ်းတူင်ႉတႆး လွင်ႈလိၼ်ႁၢမ်းလႅၼ်ၼႆၶႃႈၼေႃႈ။ လိၼ်ႁၢမ်းလႅၼ်ၼႆႉ ႁဝ်းၶႃႈလႆႈႁၢင်ႈႁႅၼ်းဝေးထီးဝႆႉယဝ်ႉ တွၼ်ႈတႃႇတေမႃးတူၺ်းၼႆၶႃႈၼေႃႈ။ လိၼ်ႁၢမ်းလႅၼ်ၼႆႉ ဢေႃႈၶႃႈ လိၼ်ႁၢမ်းလႅၼ်ၼႆၶႃႈၼေႃႈ။ ပေႃးဝႃႈတူဝ်တၼ်းၼႆၵေႃႈ မႃးတူၺ်းလႆႈၼႆၶႃႈၼေႃႈ။ တေဢမ်ႇမီးသဵင်ၵႃႈသဵင်ႁူဝ်သင်ၼႆၶႃႈဢေႃႈ။ ႁဝ်းၶႃႈလႆႈႁၢင်ႈႁႅၼ်းဝႆႉပၼ်ၶဵင်ႇမၼ်းယဝ်ႉၼႆၶႃႈၼေႃႈ။ ၵၢင်ၶမ်ႈၵေႃႈ ႁဝ်းၶႃႈတေပိုတ်ႇ ၼႂ်းၶၢဝ်းယၢမ်း 7 မူင်းၵၢင်ၶမ်ႈ ဢမ်ႇၼၼ် 7 မူင်းပၢႆပၢႆၼႆၶႃႈၼေႃႈ။ ပေႃးဝႃႈတူဝ်တၼ်းၼႆၵေႃႈ ဢွၼ်ၵၼ်မႃးဢဝ်တီႈယူႇ ၸဝ်ႉၸဝ်ႉၸဵဝ်းၸဵဝ်း မႃးလူႇမႃးတၢၼ်းပႃးၼႆၶႃႈဢေႃႈ။ ၼႆၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းဝႆႉပၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈပိုတ်ႇၼႄငဝ်းတူင်ႉတႆး လွင်ႈလိၼ်ႁၢမ်းလႅၼ်ယဝ်ႉၵႂႃႇယဝ်ႉၼႆ ႁဝ်းၶႃႈတေမီးပၢင်မူၼ်ႈသိူဝ်း ၵႃႈၼူၵ်ႉ ၵႃႈတူဝ်း ၵႃႈလၢႆး ၵႃႈပၢၼ်ၵဝ်ႇပၢၼ်မႂ်ႇ လႄႈ ႁွင်ႉၵႂၢမ်းပၢၼ်ၵဝ်ႇပၢၼ်မႂ်ႇၼႆၶႃႈဢေႃႈ။ ဝေးထီး ၶူင်ႇသတိသျႄးႁဝ်းၶႃႈၵေႃႈ လႆႈႁၢင်ႈႁႅၼ်းဝႆႉပၼ် တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶဝ် မႃးၸွမ်းမႃးမူၼ်ႈ မႃးၸွမ်းမႃးမူၼ်ႈ မႃးဝႅၼ် မႃးၵႃႈ ၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈတူဝ်တၼ်းၼႆၵေႃႈ မႃးၶဝ်ႈႁူမ်ႈၸွမ်းႁဝ်းၶႃႈ မႃးၸွမ်းမႃးမူၼ်ႈၸွမ်းႁဝ်းၶႃႈလႆႈၼႆၶႃႈဢေႃႈ။ တီႈၶူင်ႇဝေးထီးႁဝ်းၶႃႈ ဢမ်ႇၼၼ် တီႈၶူင်ႇသတိသျႄးႁဝ်းၶႃႈၼႆႉၼႆတႄႉၵေႃႈ တေမီးသွင်ၶိုၼ်းၼႆၶႃႈၼေႃႈ။ တွၼ်ႈတႃႇဝၼ်းထီႉ 12 ၶမ်ႈၼႆႉလႄႈ မိူဝ်ႈၽုၵ်ႈ ၵၢင်ၶမ်ႈ ဝၼ်းထီႉ 13 ၵေႃႈတေမီး ၵၢင်ဝၼ်းၵေႃႈမီး ၵၢင်ၶမ်ႈၵေႃႈမီးၼႆၶႃႈၼေႃႈ။ တွၼ်ႈတႃႇၶမ်ႈၶိုၼ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးလူႇၶဵင်ႇတၢင်ႇသေယဝ်ႉ ႁဝ်းၶႃႈမႃးတူၺ်းၸိူင်းတႆး လွင်ႈလိၼ်ႁၢမ်းလႅၼ်သေ ဝၢႆးသေၼၼ်ႉၼႆၵေႃႈ ႁဝ်းၶႃႈမႃးၸွမ်းမႃးမူၼ်ႈ ၵႃႈၼူၵ်ႉၵႃႈတူဝ်းၸွမ်းၵၼ်။ မိူဝ်ႈၽုၵ်ႈၵၢင်ၼႂ်ၼႆၵေႃႈ ႁဝ်းၶႃႈတေလဵပ်ႈတူၼ်ႈပႅၵ်ႇလူင် ယဝ်ႉၵေႃႈ တေၶိုၼ်ႈၵျွင်းလွင်းမွၵ်ႇၸွမ်းၵၼ်ၼႆၶႃႈ။ ဝၢႆးသေႁဝ်းၶႃႈၶိုၼ်ႈၵျွင်းယဝ်ႉၼႆၵေႃႈ ပေႃးထိုင်မႃးႁူဝ်ၶမ်ႈၼႆ ႁဝ်းၶႃႈတေလူႇတဵၼ်းႁဵင်ပၼ် တီႈပေႃႈသိၼ်မႄႈသိၼ်ႁဝ်းၶဝ် ႁဝ်းၶႃႈတေလူႇတဵၼ်းႁဵင်ပၼ် ပေႃႈသိၼ်မႄႈသိၼ်ႁဝ်းၶဝ်သေယဝ်ႉ ႁဝ်းၶႃႈတေလဵပ်ႈၵျွင်းသၢမ်ႁွပ်ႈ လဵပ်ႈဝတ်ႉလဵပ်ႈဝႃးတႃႇသၢမ်ႁွပ်ႈၼႆၶႃႈ။ ပေႃးႁဝ်းၶႃႈလဵပ်ႈဝတ်ႉလဵပ်ႈဝႃးတႃႇသၢမ်ႁွပ်ႈယဝ်ႉၼႆ ႁဝ်းၶႃႈတေမႃးၸုတ်ႇတူၼ်ႈပႅၵ်ႇႁဝ်းၶႃႈ တူၼ်ႈပႅၵ်ႇလူင်ႁဝ်းၶႃႈၵေႃႈ လႆႈႁၢင်ႈႁႅၼ်းဝႆႉယဝ်ႉၼႆၶႃႈၼေႃႈ။ ဝၢႆးသေႁဝ်းၶႃႈၸုတ်ႇတူၼ်ႈပႅၵ်ႇယဝ်ႉၼႆၵေႃႈ ၶဵင်ႇပၢင်မူၼ်ႈသိူဝ်းႁဝ်းၶႃႈၵေႃႈ တေတႄႇၵႂႃႇထႅင်ႈ တေမီးၼွင်ႉၼွင်ႉႁဝ်းၶဝ် လၢႆတီႈလၢႆတၢင်း ပီႈပီႈၼွင်ႉၼွင်ႉႁဝ်းၶဝ် တေမႃးၵႃႈလဵၼ်ႈၵႃႈလၢႆး ၵႂႃႇၵႃႈၼူၵ်ႉၵႃႈတူဝ်း ၼႆ ၸၢၵ်ႈၵႂႃႇၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ တီႈၼႆႈၵေႃႈ ပဵၼ်ဝတ်ႉၵူႇတဝ်ႈၼႆၶႃႈၼေႃႈ၊ ဝတ်ႉၵူႇတဝ်ႈ တမ်ႇပူၼ်းသီႇၽုမ်း ဢမ်းၽိူဝ်းမိူင်း ၸင်ႇဝတ်ႉၶျဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဝတ်ႉၵူႇတဝ်ႈၼႆၶႃႈဢေႃႈ။ ၼႆႉၵေႃႈတေပဵၼ်တူၼ်ႈပႅၵ်ႇလူင်ႁဝ်းၶႃႈ ဢၼ်ႁဝ်းၶႃႈ မိူဝ်ႈၽုၵ်ႈၵၢင်ၼႂ် မွၵ်ႈ 8 မူင်း ဝၼ်းထီႉ 13 ၶႃႈၼေႃႈ၊ ဝၼ်းထီႉ 13 ဝၼ်းဢွၵ်ႇဝႃႇၵၢင်ၼႂ် 8 မူင်းၼၼ်ႉၼႆၵေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈႁဵတ်းၵၢၼ်ၵုသူဝ်ႇၼႆၵေႃႈ မႃးဝႅၵ်ႇတူၼ်ႈပႅၵ်ႇ လဵပ်ႈၵျွင်းၸွမ်းႁဝ်းၶႃႈၵေႃႈလႆႈ။ ႁဝ်းၶႃႈတေဝႅၵ်ႇ တူၼ်ႈပႅၵ်ႇလဵပ်ႈၵျွင်းသေယဝ်ႉ ႁဝ်းၶႃႈတေပၵ်းတူၼ်ႈပႅၵ်ႇႁဝ်းၶႃႈဝႆႉ ၶၢဝ်းယၢမ်းၵၢင်ၼႂ်ၼႆႉၶႃႈၼေႃႈ။ ပေႃးထိုင်မႃးၶၢဝ်းယၢမ်းႁူဝ်ၶမ်ႈၼႆႉၵေႃႈ ႁဝ်းၶႃႈ ဝၢႆးသေႁဝ်းၶႃႈဝဵၼ်းထဵၼ်းယဝ်ႉၼႆႉၵေႃႈ ႁဝ်းၶႃႈတေၸုတ်ႇတူၼ်ႈပႅၵ်ႇလူင်ႁဝ်းၶႃႈၼႆႉၶႃႈၼေႃႈ။ တူၼ်ႈပႅၵ်ႇလူင်ႁဝ်းၶႃႈၵေႃႈ တၢင်းယၢဝ်းမၼ်းမီးယူႇ 5 မဵတ်ႉၼႆႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တူၼ်ႈပႅၵ်ႇလူင်ႁဝ်းၶႃႈၼႆႉၶႃႈၼေႃႈ။ တင်းၵေႃလိၵ်ႈလၢႆးတႆး ၵဵင်းမႂ်ႇလႆႈဢွၼ်ႁူဝ် ႁဵတ်းဝႆႉၼႆႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈတွၼ်ႈမိူဝ်ႈၼႆႉ ၶႃႈႁဝ်းၸၢႆးသႅၼ်ၼွင်ႉ ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၼႆႉၶႃႈဢေႃႈ။ မႂ်ႇသုင်ၶႃႈ။